မႂ်ႇသုင်ၶႃႈ မႂ်ႇသုင်ၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈ ၵူႈၵေႃႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 19 2 လိူၼ် ပီ 2023 မိူဝ်ႈၼႆႉၵေႃႈ ၶႃႈတေပႃးတဵၵ်းၵေႃႉ ၶဝ်ႈၵႂႃႇတူၺ်း ဢင်းၵိတ်ႉ ပရီးမီးယႃးလိၵ်ႈ ပွႆးၸႅၼ်ႇ 23 ၼႆၶႃႈၼေႃႈ တီႈလူင်းၶႄႉၶဵင်ႇၵၼ် မိူဝ်ႈၶမ်ႈဝႃးၼႆႉၼႆၶႃႈၼေႃႈ။ မႃးတူၺ်းၵၼ်တီႈၵူႈမိူဝ်ႈၸဝ်ႉၶမ်ႈဝႃးၼႆႉ တင်းၼႆၶႃႈၼေႃႈ။ မိူဝ်ႈၶမ်ႈဝႃး ဢႅတ်ႉသတၼ်ႇဝီးလႃးၵေႃႈ သုမ်းပၼ် ဢႃႇသႄႇၼႄႇၵႂႃႇ 2-4၊ ပရႅၼ်ႉၾွတ်ႉလႄႈတင်း ၶရိတ်ႉသတႄႇပႄးလဵတ်ႉၵေႃႈ မိူၼ်ၵၼ်ၵႂႃႇ 1-1၊ ပရၢႆႉတၼ်ႇၵေႃႈ သုမ်းပၼ် ၾူးႁႅမ်ႇၵႂႃႇ 1-0၊ ၶျႄးသီးၵေႃႈ သုမ်းပၼ် သဝ်ႉႁႅမ်ႇတၼ်ႇၵႂႃႇ 1-0၊ ဢႅဝ်ႇဝႃႇတၼ်ႇၵေႃႈ ဢဝ်ပေႉ လိတ်ႉယူႇၼၢႆႉတႅတ်ႉၵႂႃႇ 1-0၊ ၼွတ်ႉတိင်ႇႁႅမ်ႇၾေႃးရႅတ်ႉလႄႈတင်း မႅၼ်းၶျႅတ်ႉသတႃႇသီးတီးၵေႃႈ မိူၼ်ၵၼ်ၵႂႃႇ 1-1၊ ဝူဝ်ႇႁႅမ်ႇတၼ်ႇၵေႃႈ သုမ်းပၼ် ပွၼ်းမွတ်ႉၵႂႃႇ 1-0၊ ၼိဝ်းၶႃႇသႄႇယူႇၼၢႆႉတႅတ်ႉၵေႃႈ သုမ်းပၼ် လီႇဝႃႇပူးၵႂႃႇ 0-2 ၼႆၶႃႈဢေႃႈ။ မႃးတေႃႇၵၼ်တီႈ ၶၢဝ်ႇမၢႆၸႅၼ်ႇတရၢင်းၽွင်ႈၼႆၶႃႈၼေႃႈ။ မိူဝ်ႈၶမ်ႈဝႃး ထီႉၼိုင်ႈႁူဝ်ထႅဝ်ၼၼ်ႉၵေႃႈ ၶိုၼ်းပဵၼ် ဢႃႇသႄႇၼႄႇၶိုၼ်းၼႆၶႃႈၼေႃႈ မီးယူႇ 54 မၢႆ၊ ထီႉသွင်ၼၼ်ႉၵေႃႈ ပဵၼ် မႅၼ်းၶျႅတ်ႉသတႃႇသီးတီး မီးယူႇ 52 မၢႆ၊ ထီႉသၢမ်ၼၼ်ႉၵေႃႈ ပဵၼ် မႅၼ်းၶျႅတ်ႉသတႃႇယူႇၼၢႆႉတႅတ်ႉ မီးယူႇ 46 မၢႆ၊ ထီႉသီႇၼၼ်ႉၵေႃႈ ပဵၼ် ၼိဝ်းၶႃႇသႄႇယူႇၼၢႆႉတႅတ်ႉ မီးယူႇ 41 မၢႆ၊ ထီႉႁႃႈၼၼ်ႉၵေႃႈ ပဵၼ် တွတ်ႉတိၼ်ႇႁႅမ်ႇ ႁွတ်ႉသပႃး မီးယူႇ 39 မၢႆ၊ ထီႉႁူၵ်းၼၼ်ႉၵေႃႈ ပဵၼ် ၾူးႁႅမ်ႇၼႆၶႃႈၼေႃႈ မီးယူႇ 38 မၢႆ၊ ထီႉၸဵတ်းၼၼ်ႉၵေႃႈ ပဵၼ် ပရၢႆႉတၼ်ႇ မီးယူႇ 35 မၢႆ၊ ထီႉပႅတ်ႇၼၼ်ႉၵေႃႈ ပဵၼ် လီႇဝႃႇပူးၼႆၶႃႈၼေႃႈ မီးယူႇ 35 မၢႆမိူၼ်ၵၼ်ၶႃႈ။ ၵူၺ်းၵႃႈ ၵူၺ်းၼၼ်ႉ ပရၢႆႉတၼ်ႇ သၢင်ႈလႆႈၼမ်လႄႈ လႆႈယူႇထီႉၸဵတ်းၵႂႃႇၼႆၶႃႈဢေႃႈ။ ထီႉၵဝ်ႈၼၼ်ႉၵေႃႈ ပဵၼ် ပရႅၼ်ႉၾွတ်ႉ မီးယူႇ 35 မၢႆ၊ ထီႉ 10 ၼၼ်ႉၵေႃႈ ပဵၼ် ၶျႄးသီး မီးယူႇ 31 မၢႆ၊ ထီႉ 11 ၼၼ်ႉၵေႃႈ ပဵၼ် ဢႅတ်ႉသတၼ်ႇဝီးလႃး မီးယူႇ 28 မၢႆ၊ ထီႉ 12 ၼၼ်ႉၵေႃႈ ပဵၼ် ၶရိတ်ႉသတႄႇပႄးလဵတ်ႉ မီးယူႇ 26 မၢႆ၊ ထီႉ 13 ၼၼ်ႉၵေႃႈ ပဵၼ် ၼွတ်ႉတိင်ႇႁႅမ်ႇၾေႃးရႅတ်ႉ မီးယူႇ 25 မၢႆ၊ ထီႉ 14 ၼၼ်ႉၵေႃႈ ပဵၼ် လႅတ်ႉသတႃႇသီးတီး မီးယူႇ 24 မၢႆ၊ ထီႉ 15 ၼၼ်ႉၵေႃႈ ပဵၼ် ဝူဝ်ႇႁႅမ်ႇတၼ်ႇ မီးယူႇ 23 မၢႆ၊ ထီႉ 16 ၼၼ်ႉၵေႃႈ ပဵၼ် ဢႅဝ်ႇဝႃႇတၼ်ႇ မီးယူႇ 21 မၢႆ၊ ထီႉ 17 ၼၼ်ႉၵေႃႈ ပဵၼ် ပွၼ်းမွတ်ႉ မီးယူႇ 21 မၢႆမိူၼ်ၵၼ်။ ၼႂ်းသူၼ်ႇတူၵ်းၸၼ်ႉသီလိူင် ထီႉ 18 ၼၼ်ႉၵေႃႈ ပဵၼ် ဝႅတ်ႉႁႅမ်း မီးယူႇ 20 မၢႆ၊ ထီႉ 19 ၵေႃႈ ပဵၼ် လိတ်ႉယူႇၼၢႆႉတႅတ်ႉ မီးယူႇ 19 မၢႆ၊ ထီႉ 20 ၼၼ်ႉၵေႃႈ ပဵၼ် သဝ်ႉႁႅမ်ႇတၼ်ႇ မီးယူႇ 18 မၢႆၼႆၶႃႈဢေႃႈ။ မႃးတေႃႇၵၼ်တီႈ ၽူႈသၢင်ႈၵူဝ်းၽွင်ႈၼႆၶႃႈၼေႃႈ။ ၽူႈသၢင်ႈၵူဝ်းၵေႃႈ တိုၵ်ႉပဵၼ် ဢိူဝ်ႇလိင်ႇႁႃႇလၢၼ်ႇ ၶွင် မႅၼ်းၶျႅတ်ႉသတႃႇသီးတီး သၢင်ႈၵႂႃႇယဝ်ႉ 26 ၵူဝ်းၶႃႈ။ ပွႆးၸႅၼ်ႇထီႉ 23 တီႈဢၼ်တေလူင်းၶႄႉၶဵင်ႇၵၼ် ၼႂ်းၶမ်ႈၶိုၼ်းၼႆႉၵေႃႈ တေမီး မႅၼ်းၶျႅတ်ႉသတႃႇယူႇၼၢႆႉတႅတ်ႉ ၺႃးၵၼ်တင်း လႅတ်ႉသတႃႇသီးတီး၊ တွတ်ႉတိၼ်ႇႁႅမ်ႇ ႁွတ်ႉသပႃးၵေႃႈ တေၺႃးၵၼ်တင်း ဝႅတ်ႉႁႅမ်းယူႇၼၢႆႉတႅတ်ႉ ၼႆၶႃႈဢေႃႈ။ ဢေႃႈၶႃႈ တင်းသဵင်ႈတင်းမူတ်းၵေႃႈ မီးၸိူင်ႉၼင်ႇၼႆၼႆၶႃႈၼေႃႈ။ သင်ၸိူဝ်ႉဝႃႈ တႆးၵေႃႉၶဝ် ၵျိူၵ်ႈတူၺ်း သူင်တူၺ်း လွင်ႈၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၼႆၵေႃႈ ယႃႇပေလိုမ်း ၵူတ်းလၢႆႉ လႄႈ ၵူတ်းတိတ်းတၢမ်းဝႆႉၼႆၶႃႈၼေႃႈ။ သင်ၸိူဝ်ႉဝႃႈ တႆးၵေႃႉၶဝ် တူၺ်းတၢင်းၶျွင်ႈ တိၵ်ႉတွၵ်ႉ ၾဵတ်ႉပုၵ်ႉၼႆၵေႃႈ ယႃႇပေလိုမ်း တိတ်းတၢမ်းပၼ်တၢင်းၶျွင်ႈ ယူႇထုပ်ႉ ၶႃႈၽွင်ႈၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ၶၢဝ်ႇဢီႇတလီႇ သီႇရီႇဢေႇ သပဵၼ်ႇ လႃႇလီႇၵႃႇ ပုၼ်ႇ တႃႇလီႇၵႃႇ ၵျႃႇမၼီႇ ၶဝ်ၸိူဝ်းၼႆႉၵေႃႈ ၶႃႈတေႁဵတ်းဝႆႉ တၢင်းၶျွင်ႈ ယူႇထုပ်ႉ ပုၼ်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈ တႆးၵေႃႉၶဝ် ၶႂ်ႈတူၺ်းၼႆၵေႃႈ ၵႂႃႇတူၺ်းၵၼ်လႆႈၼႆၶႃႈၼေႃႈ။ ၵမ်းၼႆႉ သုတ်းၼႆႉၵေႃႈ ၶႃႈယွၼ်းသူးပၼ် ႁႂ်ႈၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈ ယူႇလီမီးငိုၼ်း ႁၢင်ႈလီ ၵိုၵ်းပိူၼ်ႈၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶႃႈႁဝ်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆး မႂ်ႇသုင်ၶႃႈ။